မႂ်ႇသုင်ၶႃႈ ဢူၺ်းၵေႃႉၶဝ်ၶႃႈၼေႃႈ ပီႈပီႈၼွင်ႉၼွင်ႉၼေႃႈ ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်းၼေႃႈ ယူႇတီႈၸမ်တီႈၵႆၼႆႉၵေႃႈ မိူဝ်ႈၼႆႉၶႃႈၼႆႉၵေႃႈ တေလႆႈမႃးႁေႃး ၸၢမ်းလူၶၢဝ်ႇ ႁေႃးၶၢဝ်ႇပၼ်တူၺ်းၶႃႈၼႃႇ။ ဢၼ်လမ်ႇလွင်ႈသုတ်း ဢၼ်တီႈၶႃႈလႆႈႁေႃးပၼ်ၼႆႉၵေႃႈ တေပဵၼ်လွင်ႈၵၢၼ် ၸၢမ်းတီႉသဵင်တူၺ်းဝႃႈ လၢႆးလႂ်တေသၢင်ႇထုၵ်ႇ ဝႃႈၼၼ်ၵူၺ်းၶႃႈ။ ပဵၼ်လွင်ႈၸၢမ်းယူႇၶႃႈၼႃႇ။ ၼင်ႇႁိုဝ် လွင်ႈႁဵတ်း လွင်ႈသၢင်ႈႁဝ်းၼေႃႈ တေသၢင်ႇထုၵ်ႇၵႂႃႇ သဵင်မၼ်းတေလီဝႃႈၼႆၵႂႃႇ ႁဵတ်းၸၢမ်းၸၢမ်းဝႆႉၼႆႉ ၼႂ်းၶၢဝ်းၼႆႉၵေႃႈ လႆႈလူဢဝ်မႃးတီႈၶၢဝ်ႇၽူႈတွႆႇႁွၵ်ႈဝႃႈၼႆၶႃႈ။ တႅမ်ႈဝႆႉမိူဝ်ႈဝၼ်းထီႉ 8 လိူၼ်မၢတ်ႉၶျ် 2022 မိူဝ်ႈဝႃး ဝႃႈၼႆၶႃႈ။ ႁူဝ်ၶေႃႈၶၢဝ်ႇမၼ်းၼႆႉၵေႃႈ မီးတႅမ်ႈဝႆႉဝႃႈ ၶၼ်ၼမ်ႉမၼ်းရူတ်ႉ ၸၢၵ်ႈသုင် ၸဝ်ႈသူၼ်ၸဝ်ႈၵႃး ႁႃၵိၼ်လဵင်ႉတွင်ႉယၢပ်ႇ ဝႃႈၼႆ။ ၸဝ်ႈသိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်းပီပၢႆၼႆႉ ၶၼ်ၼမ်ႉမၼ်းရူတ်ႉ ၸၢၵ်ႈပုင်ႈၶိုၼ်ႈသုင် ႁဵတ်းႁႂ်ႈၸဝ်ႈသူၼ်ၸဝ်ႈၵႃးမိူင်းတႆး ထူပ်းတၢင်းယၢပ်ႇၽိုတ်ႇၵိၼ်းၸႂ်ၵၼ်လိူဝ်ႁႅင်း ဝႃႈၼႆ။ တႄႇဝၼ်းထီႉ 1 လိူၼ်မၢတ်ႉၶျ် 2022 ၼၼ်ႉမႃး ႁၢၼ်ႉတေႃႇထိုင်ဝၼ်းထီႉ 8 လိူၼ်မၢတ်ႉၶျ် 2022 ၼႆႉ ၶၼ်ၼမ်ႉမၼ်းရူတ်ႉ ၸၢၵ်ႈပုင်ႈၶိုၼ်ႈႁႅင်း 1 လိတ်ႉထိုင် 2400 ပျႃးပၢႆ။ ၸဝ်ႈသူၼ်ၸဝ်ႈၵႃး ဢမ်ႇၸၢင်ႈႁဵတ်းၵၢၼ် ၵူၼ်းၵႃႉ ဢမ်ႇမီးၼမ်ႉမျၢတ်ႈၼမ်ႉတွၼ်းသင် ဝႃႈၼႆ။ ၸဝ်ႈၵႃးမူႇၸေႊ ဝဵင်းလိူဝ်ႇ မၼ်းတလေး လၢတ်ႈတီႈၽူႈတွႆႇႁွၵ်ႈဝႃႈ ယၢမ်းလဵဝ် ၵႃႈၼမ်ႉမၼ်းၶၼ် ယၢမ်းလဵဝ်ၼႃႇ ၵႃႈၼမ်ႉမၼ်းၶိုၼ်ႈႁႅင်းၼႃႇ ပေႃးတေယွၼ်းၵႃႈၵႃးၼမ်ၼႆၵေႃႈ သမ်ႉတေယၢပ်ႇၸႂ်ၵူၼ်းၶီႇမၼ်း ပေႃးဢမ်ႇယွၼ်းတိူဝ်းၶိုၼ်ႈထႅင်ႈ ၵႃႈၼမ်ႉမၼ်းသမ်ႉဢမ်ႇၵုမ်ႇ။ ယၢမ်းလဵဝ် ၵႃႈၶီႇၵႃးမူႇၸေႊ မၼ်းတလေး ၼိုင်ႈၵေႃႉ ပဵၼ် 70,000 ပျႃးယဝ်ႉ။ မိူဝ်ႈတၢင်းမိူဝ်ႈၼၼ်ႉ ၼမ်ႉမၼ်းပႆႇၶိုၼ်ႈတႄႉ ၼိုင်ႈၵေႃႉ ၵဵပ်းၵႃႈၵႃး 30,000 ထိုင် 40,000 ပျႃးၵူၺ်း ဝႃႈၼႆ။ ၼမ်ႉမၼ်းရူတ်ႉ ၸၢၵ်ႈပုင်ႈၶိုၼ်ႈမႃးႁႅင်း လႄႈ ၸဝ်ႈၵႃးမၢင်ၵေႃႉ ထိုင်တီႈပေႃးလႆႈၵိုတ်းယင်ႉၵၢၼ်ဝႆႉၸူဝ်ႈၶၢဝ်းၵေႃႈ မီးမႃးယဝ်ႉ။ ၸဝ်ႈသူၼ်ဝဵင်းလၢင်းၶိူဝ်းၵေႃႉၼိုင်ႈၵေႃႈ လၢတ်ႈတီႈၽူႈတွႆႇႁွၵ်ႈဝႃႈ တီႈလၢင်းၶိူဝ်းၼႆႉၵေႃႈ ၶၼ်ၼမ်ႉမၼ်းၶိုၼ်ႈႁႅင်းမိူၼ်ၵၼ်ၶႃႈ။ ၶၼ်ၼမ်ႉမၼ်းၼႆႉ တႃႇတေလူတ်းတႄႉ ဢမ်ႇငၢႆႈယဝ်ႉယူဝ်ႉ။ ယၢပ်ႇၸႂ်တႃႇၵူၼ်းႁဵတ်းသူၼ်ထႅင်ႈယဝ်ႉ။ ၶၼ်ၶဝ်ႈၵၢပ်ႇ တိုၵ်ႉတေလီမႃး ၼမ်ႉမၼ်းသမ်ႉၶိုၼ်ႈၸိူင်ႉၼႆ တႃႇတေလူင်းတိုၼ်းလၢင်း ထႆသူၼ်ၽုၵ်ႇသွမ်ႈထႅင်ႈၵမ်းၼိုင်ႈတႄႉ တေလႆႈဝူၼ်ႉယၢပ်ႇယဝ်ႉ။ တိုၼ်းလၢင်းတေသဵင်ႈၼမ် ဝႃႈၼႆ။ ၵူၼ်းၸိူဝ်းလႆႈၸႂ်ယႂ်ႇၾႆးၾႃႉ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ယိင်ႈၶႅၼ်းယၢပ်ႇၵိၼ်းၸႂ် ၾႆးၾႃႉၶၢတ်ႇ သမ်ႉလႆႈႁေႃႈၸၢၵ်ႈၾႆးသေႁဵတ်းၵၢၼ် ပဵၼ်ဢၼ်ယၢပ်ႇၶၢၼ်ၸႂ်တႃႇၵူၼ်းမိူင်းတႄႉတႄႉ ဝႃႈၼႆ။ ၵူၼ်းမိူင်းသၢတ်ႇ ၸိုင်ႈတႆးပွတ်းဢွၵ်ႇၶူင်း လၢတ်ႈတီႈၽူႈတွႆႇႁွၵ်ႈဝႃႈ တီႈမိူင်းသၢတ်ႇၼႆႉ ၼမ်ႉမၼ်း 1 လိတ်ႉ 34 တေႃႇထိုင် 35 ဝၢတ်ႇငိုၼ်းထႆး ၸၢင်ႈလဵၵ်း သမ်ႉလူဝ်ႇၸႂ်ႉၾႆးၸၢၵ်ႈသေတတ်းလဵၵ်း။ တီႈမိူင်းသၢတ်ႇၼႆႉ ၾႆးၾႃႉဢမ်ႇမႃး 24 ၸူဝ်ႈမူင်းလႄႈ လႆႈၼူဝ်းၸၢၵ်ႈတင်းဝၼ်းသေႁဵတ်းၵၢၼ်ဢေႃႈ။ ဢၼ်ၸႂ်ႉႁႅင်းၾႆးၾႃႉၼႆႉ ဢမ်ႇၵႃးၵၢၼ်တတ်းလဵၵ်းၵူၺ်း ၵၢၼ်တၢင်ႇဢၼ်ၵေႃႈမီးလႄႈ ပႃးၵၼ်ယၢပ်ႇမူတ်းၶႃႈဢေႃႈ ပွၵ်ႈၼႆႉတႄႉ ဝႃႈၼႆ။ မိူဝ်ႈၼႆႉ တီႈၸႄႈဝဵင်းမူႇၸေႊၵေႃႈ ႁၢၼ်ႉၼမ်ႉမၼ်း မၢင်ႁၢၼ်ႉ ၼမ်ႉမၼ်း 92 ၼေႃႈ 1 လိတ်ႉ ၶိုၼ်ႈထိုင် 2,200 ပျႃး၊ 95 ၼႆႉ 1 လိတ်ႉ 2,272 ပျႃး။ တီႈၸႄႈဝဵင်းၵဵင်းတုင် မၢင်ႁၢၼ်ႉသမ်ႉ 1 လိတ်ႉ 2,080 တေႃႇထိုင် 2,090 ပျႃး။ တႃႈၶီႈလဵၵ်းၵေႃႈ ၶိုၼ်ႈထိုင် 35 ဝၢတ်ႇငိုၼ်းထႆး တေႃႇ 1 လိတ်ႉ။ ယဝ်ႉၵေႃႈ တီႈဝဵင်းလႃႈသဵဝ်ႈ မၢင်ႁၢၼ်ႉ 2,185 ပျႃး ထိုင် 2,410 ပျႃး ဝႃႈၼႆ။ ၵူၼ်းမိူင်းပွတ်းမူႇၸေႊ ဢွၼ်ၵၼ်ၶၢင်းပွင်ဝႃႈ တေၶီႇလူတ်ႉၶိူင်ႈ ထႅမ်ႁႅင်းၾႆးၾႃႉၼႆၵေႃႈ ၾႆးဢမ်ႇမႃး၊ တေၶီႇလူတ်ႉၶိူင်ႈသႂ်ႇၼမ်ႉမၼ်းၼႆၵေႃႈ ၼမ်ႉမၼ်းသမ်ႉၵႃႈႁႅင်း ပဵၼ်ဢၼ်ယၢပ်ႇၸႂ်ဝႆႉ ၵူၼ်းမိူင်းပိုၼ်ႉတီႈမူႇၸေႊလၢတ်ႈ။ လွင်ႈၵႃႈၶၼ်ၼမ်ႉမၼ်းပုင်ႈၶိုၼ်ႈသုင်ၼႆႉတႄႉ မၼ်းၵေႃႈဝႃႈ မိူင်းတႆး မိူင်းမၢၼ်ႈ မိူင်းႁူမ်ႈတုမ်ၵူၺ်းၶႃႈၼႃႇ တီႈထူပ်းတၢင်းယၢပ်ႇၽိုတ်ႇ။ ၼႂ်းမိူင်းထႆးၼႆႉၵေႃႈ ၵႃႈၶၼ်ၼမ်ႉမၼ်းၵေႃႈ ပုင်ႈၶိုၼ်ႈတိၵ်းတိၵ်းဢေႃႈ။ ဢၼ် မၼ်းၶႃႈ ၵိၵ်ႉၶၵ်ႉၶိုၼ်ႈမႃးႁႅင်းၼႃႇ ၼႂ်းၸူဝ်ႈ မီးပွႆးတိုၵ်းၵၼ်တင်း ယူႇၶရဵၼ်း ရတ်ႉသျႃးၶဝ်ၼႃႇ။ ၼႂ်းၼႆႉ တီႈၼႂ်းဝဵင်းမႄႈႁွင်ႈသွၼ်ၼေႃႈ ပိူၼ်ႈၼႄၵႃႈၶၼ်မၼ်းၼႃႇ ၵႃႈၼမ်ႉမၼ်းၼႆႉ ပေႃးပဵၼ်ပႅၼ်ႇသိၼ်း ၵႅတ်ႉသူဝ်းႁေႃး 95 ၼႆႉ ၶိုၼ်ႈထိုင် 40 ယဝ်ႉ။ 91 ၵႅတ်ႉသူဝ်းႁေႃး 91 ၼႆႉ တူၵ်းယူႇ 39၊ E20 တင်း E85 ၼႆႉ 37 38 ၼႆႉ ဢၼ်တီႈပိူၼ်ႈၶဵင်ႇဝႆႉ ယၼ်ဝႆႉယူႇၼႆႉတႄႉ ပဵၼ်ၼမ်ႉမၼ်း သူဝ်းလႃႇၼေႃႈ တႃႇဝႆႉတိူမ်း တႃႇဝႆႉထႅင်ႈသႂ်ႇပၼ်လူတ်ႉၵႃး ၸႂ်ႉၶိူင်ႈတီႇသႄႇ သူဝ်းလႃႇၼၼ်ႉၶႃႈၼႃႇ။ မၼ်းၵေႃႈလႆႈဝႃႈ ယၢပ်ႇၽိုတ်ႇၵၼ်တႄႉတႄႉဝႃႈဝႃႈၼေႃႈ။ ၶူဝ်ႇဝိတ်ႉၵေႃႈ ႁင်းမၼ်းဢဝ်ၼေႃႈ တင်းရတ်ႉသျႃး တင်းယူႇၶရဵၼ်းၼႃႇ ႁဝ်းမႃးမၢင်ႇၵၼ်ထႅင်ႈ ပေႃးဝႃႈၼႆၸိုင် ဢေႃႈ မၼ်းၵႂႃႇလိုၵ်ႉၵႂႃႇလမ်ၼႃႇဝႃႈ ပီၼႆႉတႄႉ ၼိမ်လီ တေလႆႈထူပ်းႁၼ်ၼမ်ႉမၼ်းၵႃႈၶၼ် 1 လိတ်ႉလႂ် 50 ဝၢတ်ႇ ဝႃႈၼႆၶႃႈ။ ပိူၼ်ႈယင်းလၢမ်းၶၢတ်ႈဝႃႈ 50 ၼႆႉ မၼ်းယင်းပႆႇၸႂ်ႈထႅင်ႈၵွၼ်ႇ ဢပ်ႉတဵတ်ႉတိုဝ်းလိူဝ်ၼႆႉၵွၼ်ႇၵေႃႈ ပေႃးတူၺ်းၶႃႈၼႃႇ။ ဢၼ်ၼႆႉၵေႃႈ မႆႈၸႂ်တၢင်တူဝ်ၵၼ်ၵူႈၵေႃႉၵေႃႈဝႃႈ မဵဝ်းၼႆႉ ႁမ်ႉလူဝ်ႇၸႂ်ႉၼႆႉ ပေႃးႁမ်ႉလူဝ်ႇၸႂ်ႉ ႁမ်ႉတေဢဝ်ႁၢင်ႈမႃးတၢင်မၼ်း ႁမ်ႉမီးဢၼ်တူဝ်တၢင်ၶဝ်ၼႃႇ။ ဢၼ်ပုၼ်ႈတႃႇႁူဝ်ၶေႃႈၶၢဝ်ႇ လွင်ႈၵႃႈၶၼ်ၼမ်ႉမၼ်းၼႆႉၵေႃႈ ၶႃႈတေၵိုတ်းယင်ႉဝႆႉတီႈၼႆႈၵွၼ်ႇၶႃႈၼႃႇ။ မႂ်ႇသုင်ၶႃႈ။